မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၸဝ်ႈယွတ်ႈသိုၵ်း တူၵ်းလၢတ်ႈဝႃႈ ၶၵ်ႉၵၢၼ်လွင်ႈငမ်းယဵၼ် ဢမ်ႇမီးလွင်ႈၶိုပ်ႈၼႃႈ။ လူင်ပွင်ၸိုင်ႈမိူင်းၶႄႇ လူတ်းၶၢဝ်းယၢမ်း ၶဝ်ႈဢွၵ်ႇၽၵ်းတူမိူင်း ၵူၼ်းမိူင်းထူပ်းတၢင်းယၢပ်ႇ။ ၵူၼ်းၼုမ်ႇတႆးသီႇၵေႃႉ ပၼ်ႇလူတ်ႉထိပ်ႇ 4 လိူၼ်ပၢႆ လႆႈထူပ်းလွင်ႈသင် ၸဵမ်ၸိူဝ်းၼႆႉၶႃႈဢေႃႈ။ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈ RCSS/SSA ဢၼ်ပဵၼ်ႁူဝ်ပဝ်ႈၸူဝ်ႈၵႅပ်ႉ ၸုမ်းဢွၼ်ႁူဝ်ဢုပ်ႇဢူဝ်း ၶၵ်ႉၵၢၼ်လွင်ႈငမ်းယဵၼ် PPST လၢတ်ႈဝႃႈ လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA မႃးယဝ်ႉ 3 ပီၼႆသေတႃႉ လွင်ႈၶိုပ်ႈၼႃႈ ဢမ်ႇပႆႇမီးသင်ၼႆၶႃႈဢေႃႈ။ ပၢင်ၵုမ်လူင် ၽူႈၼမ်းၸိၵ်း ၸွမ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း NCA SEAO ပွၵ်ႈၵမ်းသီႇ ၸတ်းႁဵတ်းတႃႇၶၢဝ်းတၢင်း 5 ဝၼ်း တင်ႈတႄႇဝၼ်းထီႉ 14 တေႃႇ 18 လိူၼ်မေႇ တီႈဝဵင်းၵဵင်းမႂ်ႇ ၸိုင်ႈထႆး။ တီႈပၢင်ၵုမ်လူင်ၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း NCA 10 ၸုမ်း ၶဝ်ႈႁူမ်ႈသေဢမ်ႇၵႃး ၸုမ်းၶၢင် KIO တင်း ၸုမ်းယၢင်းလႅင် KNPP ၵေႃႈ မႃးၶဝ်ႈႁူမ်ႈလဵပ်ႈႁဵၼ်း။ ကျွန်တော်တို့အတွက် NCA လက်မှတ်ရေးထိုးခဲ့တဲ့ 3 နှစ်ကျော်ကာလအတွင်းမှာ ပြည်ထောင်စုငြိမ်းချမ်းရေးညီလာခံ လေးကြိမ် သို့မဟုတ် 21 ရာစုပင်လုံ သုံးကြိမ်တိုင်တိုင် ကျင်းပနိုင်ခဲ့ပေမဲ့ ထင်သာမြင်သာတဲ့ တိုးတက်မှုတွေ မရရှိခဲ့သေးပါဘူး။ လုပ်ထုံးလုပ်နည်း ၼႂ်းၶၢဝ်းတၢင်းလူင်းလၢႆးမိုဝ်း NCA 3 ပီၼႆႉ ၸတ်းႁဵတ်းပၢင်ၵုမ်လူင် လွင်ႈငမ်းယဵၼ်မိူင်းႁူမ်ႈတုမ် သီႇပွၵ်ႈ ဢမ်ႇၼၼ် ပၢင်ၵုမ်လူင် ပီ 121 ပၢင်လူင် ၸတ်းႁဵတ်းမႃး သၢမ်ပွၵ်ႈသေတႃႉ လွင်ႈၶိုပ်ႈၼႃႈ ဢမ်ႇမီးတႄႉတႄႉဝႃႈဝႃႈ။ သုမ်းၶၢဝ်းယၢမ်း လွၵ်းလၢႆးႁဵတ်းသၢင်ႈၵူၺ်း ဢမ်ႇမူၼ်ႉမႄးလႆႈလၢႆးဢုပ်ႇဢူဝ်း။ ၽွင်းဢုပ်ႇဢူဝ်းၵၼ်ၼၼ်ႉၵေႃႈ ထုၵ်ႇလီပဵၼ်လၢႆးဢၼ်ၵူႈၾၢႆႇႁပ်ႉလႆႈ။ ပေႃးယိပ်းၵမ်ဝႆႉမူႇပိူင် ၸုမ်းၽႂ်ၸုမ်းမၼ်းသေ ဢုပ်ႇဢူဝ်းၵၼ်တႄႉ တေဢမ်ႇထိုင်တီႈလႆႈ။ တင်းသဵင်ႈ ၶႂ်ႈလႆႈလွင်ႈၽဵင်ႇပဵင်း လွင်ႈၾႅတ်ႇတရႄႇ လွင်ႈတီႇမူဝ်ႇၶရေႇသီႇ ၸိူဝ်းၼႆႉလႄႈ ထုၵ်ႇလီမုင်ႈၸူးၾႅတ်ႇတရႄႇသေ ဢုပ်ႇဢူဝ်းၵၼ်ၵႂႃႇ။ ပေႃးတပ်ႉသိုၵ်းတပ်ႉမတေႃႇ ယိပ်းၵမ်ဝႆႉ ပိူင်ဢၼ်ဝႃႈ မိူင်းၼိုင်ႈမိူင်း တပ်ႉသိုၵ်းၼိုင်ႈဢၼ် ပိူင်တပ်ႉသိုၵ်းတပ်ႉမတေႃႇ ႁူၵ်းၶေႃႈ ၸိူဝ်းၼၼ်ႉၵူၺ်းဢမ်ႇၵႃး ယင်းႁႄႉၵင်ႈဝႆႉ ပိူင်ငဝ်ႈပိုင်းမိူင်း 2008 ၼႆၸိုင် တႃႇတေၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇၼႆႉ တိုၼ်းဢမ်ႇပဵၼ်လႆႈၶႃႈ။ အားလုံးအတွက် အဆင်ပြေမှာ ဖြစ်ပါတယ်။ တပ်မတော်က ခွဲမထွက်ရ တစ်ခုတည်းသော တပ်မတော် ငြိမ်းချမ်းရေးမူ ခြောက်ချက် တင်မကဘဲ 2008 ဖွဲ့စည်းပုံ အခြေခံဥပဒေကို ခိုင်ခိုင်မာမာ ကာကွယ်ထားပြီး အထိမခိုင်သော ဖက်ဒရယ် ပြည်ထောင်စု တည်ဆောက်ရေးဟာ အလှမ်းဝေးကွာဆဲ ဖြစ်နေပါတယ်။ တီႈပၢင်ၵုမ်လူင်ၼၼ်ႉ ဢၢင်ႈလႅၵ်ႈၸိုဝ်ႈ PPST ပဵၼ် PPCM ဢၼ်မီးတီႈပွင်ႇဝႃႈ ပၢင်ၵုမ်ဢုပ်ႇဢူဝ်းငူပ်ႉငီႉ ၶၵ်ႉၵၢၼ်လွင်ႈငမ်းယဵၼ်ၼၼ်ႉ ၼႆႉယွၼ်ႉတၢင်းႁၼ်ထိုင် လၢႆမူႇလၢႆၸုမ်း ဢမ်ႇမိူၼ်ၵၼ်လႄႈ ဢမ်ႇၸၢင်ႈတူၵ်းလူင်းၵၼ်လႆႈ။ လွင်ႈၼႆႉၵေႃႈ တေသိုပ်ႇဢုပ်ႇဢူဝ်းၵၼ်ၵႂႃႇထႅင်ႈ တီႈပၢင်ၵုမ်လူင်တွၼ်ႈသွင်ၼႆၶႃႈဢေႃႈ။ တီႈပၢင်ၵုမ်လူင်ၼၼ်ႉ ဢုပ်ႇဢူဝ်းလွၵ်းလၢႆး တႃႇတေၶၢမ်ႈပူၼ်ႉလွင်ႈၶွင်ႉၶမ် မိူၼ်ၼင်ႇ တေဢမ်ႇလႆႈၽၢတ်ႇဢွၵ်ႇ မိူင်းၼိုင်ႈမိူင်း တပ်ႉသိုၵ်းၼိုင်ႈဢၼ် ၸိူဝ်းၼႆႉသေ လႆႈၶွတ်ႇၽွတ်ႈၸုမ်း တႃႇတေဢုပ်ႇဢူဝ်းလွင်ႈၶွင်ႉၶမ် ၸိူဝ်းၼႆႉပႃး။ လိူဝ်ၼၼ်ႉ တီႈပၢင်ၵုမ် ယင်းၶွတ်ႇၽွတ်ႈၸုမ်းႁဵတ်းၵၢၼ် တႃႇတေၶွတ်ႇၽွတ်ႈလႆႈ ၸုမ်းၶွၼ်ႈတုမ် ၽေႃႇၼမ်ႉၽေႃႇတူဝ် ၶၵ်ႉၵၢၼ်လွင်ႈငမ်းယဵၼ် ဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းသဵင်ႈလႄႈ ၸုမ်းၵဵဝ်ႇၶွင်ႈတင်းသဵင်ႈ ၶဝ်ႈပႃးဝႆႉၼၼ်ႉၼႆၶႃႈ။ ပၢင်ၵုမ်လူင် NCA SEAO ပွၵ်ႈၵမ်းသီႇ တွၼ်ႈသွင်ၼႆႉ တေဢၢၼ်းၸတ်းႁဵတ်း ၼႂ်းၶၢဝ်းတၢင်း 2 လိူၼ်ၼႃႈၼႆႉ ဝႃႈၼႆၶႃႈဢေႃႈ။ လူင်ပွင်ၸိုင်ႈမိူင်းၶႄႇ ပိၼ်ႇလႅၵ်ႈၶၢဝ်းယၢမ်းပိုတ်ႇၽၵ်းတူမိူင်း ဝူင်ႈၵၢင်မူႇၸေႊလႄႈတင်းမိူင်းမၢဝ်း ၵူၼ်းၵႃႉၶၢႆ ၵူၼ်းၵႂႃႇႁဵတ်းၵၢၼ်ၸိူဝ်းၼႆႉ ထူပ်းတၢင်းယၢပ်ႇၽိုတ်ႇၼႆၶႃႈဢေႃႈ။ တင်ႈတႄႇဝၼ်းထီႉ 14 လိူၼ်မေႇၼႆႉ တီႈၽၵ်းတူမၢၼ်ႈဝဵင်း ဢၼ်ပဵၼ်လူတ်ႉၵႃးတၢင်ႇၵုၼ်ႇလႄႈ ၵူၼ်းၶဝ်ႈဢွၵ်ႇၼႆႉ တေပၼ်ၶႂၢင်ႉၶဝ်ႈဢွၵ်ႇ ထိုင်ၵၢင်ၶမ်ႈ 9 မူင်းၶိုင်ႈ။ ၵႃးသုၼ်ႇတူဝ် ၵႃးဢွၼ်ႇလႄႈ ၵူၼ်းၶဝ်ႈဢွၵ်ႇ တီႈၽၵ်းတူၸၢင်ႉၽိူၵ်ႇ ၽၵ်းတူလူင်ႁေႃၶမ်း ၼၼ်းတေႃႇပဝ်ႉသမ်ႉ တေၶဝ်ႈဢွၵ်ႇလႆႈ ထိုင်ၵၢင်ၶမ်ႈ 8 မူင်း။ လိူဝ်ၼၼ်ႉ လူတ်ႉၵႃးတၢင်ႇၵုၼ်ႇၵမ်ႈၼမ် တေႁႂ်ႈၶဝ်ႈဢွၵ်ႇ တၢင်းသၢမ်ၸဵင်ႇၶမ်း ၸိၼ်းသၢၼ်းၸေႃႉ ယူႇၵူတ်ႉ ပၢင်သၢႆး ၶဝ်ႈၸူးဝၼ်းတဵင်ႈသေ တေႁႂ်ႈဢွၵ်ႇၶိုၼ်း တၢင်းၽၵ်းတူမၢၼ်ႈဝဵင်း ဝႃႈၼႆၶႃႈ။ ၽၵ်းတူဢၼ်ၶဝ်ႈဢွၵ်ႇ တီႈမူႇၸေႊၼၼ်ႉ မီးၽၵ်းတူမၢၼ်ႈဝဵင်း ၽၵ်းတူၵၢတ်ႇၸၢင်ႉၽိူၵ်ႇလႄႈ ၽၵ်းတူလူင်ႁေႃၶမ်း ၼၼ်းတေႃႇပဝ်ႉ။ မိူဝ်ႈၵူႈပွၵ်ႈတႄႉ ၵဵတ်ႉလၢၼ်ႇသၢမ်ဢွင်ႈတီႈၼႆႉ ပိုတ်ႇပၼ်လူတ်ႉၵႃး ၵူၼ်းၶဝ်ႈဢွၵ်ႇၵႂႃႇမႃး ၵၢင်ၼႂ် 6 မူင်း ထိုင်ၵၢင်ၶမ်ႈ 10 မူင်း။ ၸၢႆးသၢမ် ၵူၼ်းမူႇၸေႊ ၵေႃႉၵႂႃႇႁဵတ်းၵၢၼ် ၾၢႆႇၼႂ်းမိူင်းၶႄႇ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ တေႃႈလဵဝ် ပိုတ်ႇထိုင်ၵၢင်ၶမ်ႈ 8 မူင်းၵူၺ်းလႄႈ တေလႆႈၽၢင်ႉတႄႉတႄႉ။ မိူဝ်ႈလဵဝ် ႁဝ်းၶႃႈ ၵၢင်ၼႂ်ႁူင်းမွင်း လႆႈၵႂႃႇၶဝ်ႈထႅဝ်တီႈၽၵ်းတူယဝ်ႉၶႃႈ။ မၢင်ပွၵ်ႈမၢင်လႂ် မွၵ်ႈၵၢင်ဝၼ်းၸိူဝ်းၼႆႉ ၸင်ႇႁွတ်ႈထိုင်ၼႂ်းမိူင်းၶႄႇ။ လွင်ႈၼႆႉ ယၢပ်ႇၽိုတ်ႇတႃႇၵူၼ်းႁဵတ်းၵၢၼ်တႄႉတႄႉ ဝႃႈၼႆၶႃႈ။ ၵူၼ်းၵႃႉၶၢႆ ၵူၼ်းႁဵတ်းၵၢၼ်ၸိူဝ်းၼႆႉတႄႉ ၶႂ်ႈႁႂ်ႈလူင်ပွင်ၸိုင်ႈမိူင်းႁူမ်ႈတုမ် ၵႂႃႇဢုပ်ႇဢူဝ်းငူပ်ႉငီႉပၼ်တင်းလူင်ပွင်ၸိုင်ႈမိူင်းၶႄႇ ၼင်ႇႁိုဝ်လူင်ပွင်ၸိုင်ႈမိူင်းၶႄႇ ပေႃးတေလူတ်းယွမ်းပၵ်းပိူင် ဢၼ်ၶဵင်ႈၶႅင်သေ လႆႈၵႂႃႇမႃးႁႃၵိၼ်လဵင်ႉတွင်ႉငၢႆႈလိူဝ်ၵဝ်ႇ ၼႆၶႃႈဢေႃႈ။ ၾႆးမႆႈ 2 ဝၼ်းထပ်းၵၼ် တီႈဝဵင်းမူႇၸေႊ လူႉသုမ်းဢမ်ႇယွမ်း 250 သႅၼ် ၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်မေႇ ဝၢႆးဝၼ်း 1 မူင်းၶိုင်ႈ ၾႆးမႆႈႁိူၼ်း ဢူးၸၢမ်ႇယိင်း ဢၼ်ပဵၼ်ႁိူၼ်းႁဵတ်းႁွင်ႈထႅဝ် ပၼ်ပိူၼ်ႈၶၢတ်ႈယူႇတီႈပွၵ်ႉၸွၼ်ႈၸူဝ်ႇ ဝဵင်းမူႇၸေႊ ပဵၼ်ႁိူၼ်းၵၢင်ၽႃလၢႆးမိူင်းလဵၵ်း ယွၼ်ႉၾႆးၾႃႉၶျွတ်ႉလႄႈ မႆႈၵႂႃႇမူတ်း ဢမ်ႇတၼ်းလႆႈသင်။ ၾႆးလႆႈမႆႈပႃးႁိူၼ်းဢူးၶမ်းထႅတ်ႉ ဢၼ်တိတ်းၸပ်းၵၼ်ၼၼ်ႉပႃး လူႉသုမ်းဢမ်ႇယွမ်း 50 သႅၼ် ဝႃႈၼႆၶႃႈ။ ႁိူၼ်းဢူးၸၢမ်ႇယိင်းၼႆႉ ႁဵတ်းဝႆႉပဵၼ်ႁွင်ႈထႅဝ်သေ ၶၢတ်ႈပၼ်ၵူၼ်းမိူင်းထုင်ႉလိၼ်ပဵင်း ၵူၼ်းမိူင်းမၢၼ်ႈ ၸိူဝ်းမႃးႁဵတ်းၵၢၼ်တီႈမူႇၸေႊ ၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်မေႇ ဝၢႆးဝၼ်း 4 မူင်းၼၼ်ႉၵေႃႈ ၾႆးမႆႈတီႈႁူင်းၸၢၵ်ႈၸေႈမၢၼ်ႈၼွင်မူ တီႈဝဵင်းမူႇၸေႊ ထႅင်ႈၵမ်းၼိုင်ႈ။ ၵူၼ်းႁဵတ်းၵၢၼ်တီႈႁူင်းၸၢၵ်ႈ မႄးၵႃးထုၺ်လိၼ် ဢဝ်ဢွၵ်ႇၼၢတ်ႈဢမ်ႇလႆႈလႄႈ ၸႂ်ႉၾႆးၵႅတ်ႉသေၽဝ်။ ႁိမ်းႁွမ်းၼၼ်ႉသမ်ႉ မီးဝႆႉၼမ်ႉမၼ်းထၢတ်ႈသီႇ တီႇၸႄႇ ၸိူဝ်းၼႆႉလႄႈ ႁဵတ်းႁႂ်ႈၾႆးလုၵ်ႉမႆႈ မႆႈပႃးပုင်ႇၼမ်ႉမၼ်းၸိူဝ်းၼႆႉ ၼႆၶႃႈဢေႃႈ။ ယွၼ်ႉၾႆးမႆႈလႄႈ လႆႈလူႉသုမ်းၵႃးထုၺ်လိၼ်ၼိုင်ႈလမ်း ၵႃႈၶၼ်ၼႆႉ ဢမ်ႇယွမ်း 200 သႅၼ်။ ႁူင်းၸၢၵ်ႈၸေႈၼႆႉ ပဵၼ်ႁူင်းၸၢၵ်ႈၶွင်ၸုမ်းပျီႇတူႉၸိတ်ႉ သႅဝ်းၶေႃႈ ပိုတ်ႇႁူင်းၸၢၵ်ႈမႃး တင်ႈတႄႇပီ 2017 ၼႆႉ ၼႆၶႃႈဢေႃႈ။ ၵူၼ်းၼုမ်ႇတႆးသွင်ပီႈၼွင်ႉ လုၵ်ႉဢဝ်ဝဵင်းၵဵင်းမႂ်ႇ ၸိုင်ႈထႆးသေ ပၼ်ႇလူတ်ႉထိပ်ႇ ၶဝ်ႈဝဵင်းဢွၵ်ႇဝဵင်း ၼႂ်းမိူင်းတႆး မိူင်းမၢၼ်ႈ ၼႆႉ မီးမႃးၶၢဝ်းတၢင်း 4 လိူၼ်ပၢႆယဝ်ႉ ၼႆၶႃႈဢေႃႈ။ ၸၢႆးဢွၼ်ႇၶိူဝ်း လႄႈ ၸၢႆးႁၢၼ်သႅင်ၼႆႉ မိူဝ်ႈဝၼ်းထီႉ 13 လိူၼ်ၸၼ်ႇဝႃႇရီႇ လုၵ်ႉဢဝ်တီႈဝဵင်းၵဵင်းမႂ်ႇ ၸိုင်ႈထႆး ပၼ်ႇလူတ်ႉထိပ်ႇဢွၵ်ႇၶၢဝ်းတၢင်း လတ်းၶၢမ်ႈပူၼ်ႉႁူၺ်ႈယၢဝ်းလွႆသုင် ၶဝ်ႈႁွတ်ႈၽႅဝ်ၼႂ်းမိူင်းႁူမ်ႈတုမ် မိူၼ်ၼင်ႇ ပွတ်းမိူင်းမၢၼ်ႈ တႃႈၵုင်ႈ မိူင်းပူးၵမ်ႇ တႃႈလိူဝ်ႇ မိူင်းၶၢင်သမ်ႉ မိူင်းမွၵ်ႇ ဢိၵ်ႇ ၸိုင်ႈတႆးပွတ်းၸၢၼ်း ပွတ်းႁွင်ႇ လႄႈ ပွတ်းဢွၵ်ႇ လႆႈလတ်းၶၢမ်ႈပူၼ်ႉဝၢၼ်ႈဝဵင်းမႃးယဝ်ႉ မီးယူႇ 125။ ႁၢၼ်ႉတေႃႇယၢမ်းလဵဝ်ၵေႃႈ တိုၵ်ႉသိုပ်ႇပၼ်ႇထႅင်ႈယူႇ ၼႂ်းၸိုင်ႈတႆးပွတ်းဢွၵ်ႇ ၼႆၶႃႈ။ ယိူင်းဢၢၼ်း ပိူဝ်ႈတႃႇလဵပ်ႈႁဵၼ်း ၾိင်ႈတိုၼ်းသၽႃႇဝသိင်ႇဝႅတ်ႉလွမ်ႉလႄႈ တိုၵ်းသူၼ်းတႃႇလူတ်းယွမ်းဢၢႆၵွၼ်းၵွင်ႉ ထၢတ်ႈၶႃႇပွၼ်ႇတၢႆႇဢွၵ်ႉသၢႆႉ ဢိၵ်ႇတင်း ႁႂ်ႈပဵၼ်တီႈမၢႆတွင်း ပုၼ်ႈတႃႇၸူဝ်ႈပၢၼ် ဝႃႈၼႆၶႃႈ။ မိူဝ်ႈၵွၼ်ႇတႄႉ ႁဝ်းၵေႃႈလႆႈငိၼ်းၸိုဝ်ႈသဵင်ဝႆႉ ဝၢၼ်ႈမိူင်းႁဝ်းၵေႃႈၼေႃႈ၊ လႆႈႁၼ်ၼႂ်းဝီႇတီႇဢူဝ်ႇသင်သင်ၼႆၵေႃႈ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်းၵေႃႈမႃးႁၼ်ဢၼ်တႄႉ လႆႈတူဝ်ထူပ်းတႄႉၼႆ လွင်ႈသၽႃႇဝ လွင်ႈၼမ်ႉလိၼ်ႁိၼ်ၽႃမိူင်းႁဝ်းၼေႃႈ၊ လွင်ႈၾိင်ႈယူႇသဝ်း ၵူၼ်းမိူင်းႁဝ်းၵူႈတီႈတီႈၼေႃႈ ဝဵင်းလႂ်ဝဵင်းၼႆႉ ၵေႃႈပဵၼ်ဢၼ်ႁၢၼ်ႉၸႂ်တႄႉၶႃႈ။ မၢင်ၸိူဝ်းဢၼ်ႁဝ်းဢမ်ႇလႆႈထၢင်ႇၼႆ ႁဝ်းမႃးထူပ်းၵေႃႈမီးတင်းၼမ်ၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉႁဝ်းၶဝ် ႁဝ်းႁူမ်ၸူမ်းတွၼ်ႈမိူဝ်ႈၵွၼ်ႇၼႆႉၶႃႈ ဢွၵ်ႇၶၢဝ်းတၢင်းမႃး ၶႃႈၵေႃႈဢမ်ႇဝူၼ်ႉဝႃႈတေလႆႈမီးၸိူင်ႉၼႆၼေႃႈ၊ လႆႈမီးပီႈၼွင်ႉ ပႂ်ႉႁဝ်းႁူမ်ၸူမ်းတွၼ်ႈၼႆႉၵေႃႈ ပဵၼ်ဢၼ်ႁၢၼ်ႉၸႂ် ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉၶႃႈ။ ထႅင်ႈၵေႃႈ မီးပီႈထိင်ႇလီၼေႃႈ မႃးၸွမ်းႁဝ်းၼေႃႈ၊ ဢမ်ႇလႆႈႁၼ်ပီႈၼွင်ႉၶဝ် 30 ပၢႆ တင်းထုင်ႉပဵင်းၼေႃႈ တင်းပၵၢၼ်ႇၼုၼ်ႉ လႄႈ မိူဝ်းထူပ်းႁၼ်ပီႈၼွင်ႉၶဝ်ၶိုၼ်းၼႆၵေႃႈ ႁဝ်းၵေႃႈႁၢၼ်ႉၸႂ်ၸွမ်းၶဝ်ၼေႃႈ။ ပဵၼ်ပီတိၼေႃႈ မိူဝ်းထူပ်းႁၼ်ပီႈၼွင်ႉၶဝ်ၶိုၼ်းၼႆ ႁဝ်းၵေႃႈၸူမ်းသိူဝ်းၸွမ်းၶဝ် ၸိူင်ႉၼၼ်ၶႃႈ။ ထႅင်ႈဢၼ်ၼိုင်ႈၵေႃႈ လႆႈမႃးတၢင်းမိူင်းယွင်းၼႆႉ တင်းတႄႉၵေႃႈ ဢမ်ႇလႆႈႁူပ်ႉၵၼ် 10 ပီပၢႆ ႁဵၼ်းလႆႈယၢမ်ႈႁဵၼ်းလိၵ်ႈၸွမ်းၵၼ်တီႈတႃႈၵုင်ႈၼေႃႈ။ ႁဝ်းၵေႃႈၽၢတ်ႇၵၼ်ၵေႃႈ တီႈၵေႃႉတၢင်းၶဝ်ၵေႃႈ မီးလုၵ်ႈမီးမေးမူတ်းလႄႈတႄႉ လႄႈၵေႃႈမႃးႁၼ်ၵၼ်ၶိုၼ်း ၵေႃႉၵဝ်ႇမိူဝ်ႈပၢၼ်ၼၼ်ႉၼေႃႈ ၵေႃႈပဵၼ်ဢၼ်ႁၢၼ်ႉၸႂ်တႄႉတႄႉၶႃႈ။ ၵၢၼ်ပၼ်ႇလူတ်ႉထိပ်ႇၼႆႉ မၼ်းသွၼ်ႁႂ်ႈႁဝ်းလႆႈတၢင်းယိူၼ်ႉၵၼ်ႈ ယဝ်ႉၵေႃႈ တႃႇတေထိုင်ယိူင်းမၢႆ ဢၼ်ႁဝ်းၶတ်းၸႂ်ဝႆႉၼၼ်ႉၶႃႈၼေႃႈ။ ၽၢၼ်ႇမႃးလတ်းၽၢၼ်ႇဝဵင်းလႄႈဝဵင်းၼႆႉ ႁဝ်းၶႃႈလႆႈမိုတ်ႈၵိုဝ်း ပီႈၼွင်ႉတႆးႁဝ်း မႃးပီႈၼွင်ႉတႆးႁဵမ်မႃး ပီႈၼွင်ႉၸၢဝ်းၶိူဝ်းလႄႈႁဵမ်မႃးၼႆႉ ႁဝ်းၶႃႈလႆႈမိုတ်ႈၵိုဝ်းၸမ်ၸႂ်ၵၼ်ၼႆႉ ႁဝ်းၶႃႈ ဢၼ်ၼႆႉပဵၼ်လွင်ႈႁၢၼ်ႉၸႂ်တႄႉတႄႉၶႃႈ။ ၶၢဝ်းတၢင်းပၼ်ႇလူတ်ႉထိပ်ႇ ၼႂ်းမိူင်းၸိုင်ႈတႆးၼႆႉ မီးၽူႈၶဝ်ႈႁူမ်ႈပၼ်ႇလူတ်ႉထိပ်ႇၸွမ်းထႅင်ႈသွင်ၵေႃႉ ပဵၼ်ၸၢႆးထဵင်ႇလိၼ်း လၢင်းၶိူဝ်းလႄႈ ၸၢႆးသၢႆလိူၼ်သႂ် ဝဵင်းလိူဝ်ႇ ၼႆၶႃႈ။ ၼႂ်းၶၢဝ်းတၢင်းႁဝ်းၶႃႈၼႆႉ လႆႈႁူပ်ႉထူပ်းပီႈၼွင်ႉႁဝ်းၶဝ် လၢႆလၢႆတီႈ လၢႆလၢႆတီႈ လၢႆလၢႆၸႄႈဝဵင်း ႁပ်ႉႁူမ်ၸူမ်းတွၼ်ႈ ၼႆၵေႃႈ ႁဝ်းၶႃႈၵေႃႈ ယိၼ်းၸူမ်းႁၢၼ်ႉၸႂ် တႄႉတႄႉၶႃႈ။ ၶႃႈၵေႃႈၶႂ်ႈထိပ်ႇလူတ်ႉထိပ်ႇၼႆႉ ႁဝ်းၺႃးၵၼ်မိူဝ်ႈ တႄႇမိူဝ်ႈဝဵင်းလိူဝ်ႇမၼ်းတလေးၼႆႉ ၶႃႈဝႃႈၶႃႈဢၢၼ်းၶႂ်ႈၸွမ်း မီးယိူင်းဢၢၼ်းဝႆႉၸိူင်ႉၼႆ ၶႃႈမွၵ်ႇၼႆ ၶဝ်ၵေႃႈ တိုတ်းတႆး ႁွင်ႉပႃးၼၼ်ႉၶႃႈၼႃႇ။ ၼႂ်းၶၢဝ်းတၢင်းဢၼ်မႃးတင်းသဵင်ႈၵေႃႈ မိူၼ်ပီႈမိူၼ်ၼွင်ႉၵၼ် ၵိၼ်ၼမ်ႉႁူမ်ႈလဵဝ်ၵၼ် ၸႂ်လဵဝ်ၵၼ်ၶႃႈၼႃႇ။ ဝႃႇသၼႃႇမိူၼ်ၵၼ်ၼႆၵေႃႈ ၸူမ်းသိူဝ်း ႁၢၼ်ႉၸႂ်လွင်ႈၵူႈလွင်ႈ ယဝ်ႉၵေႃႈ လႆႈႁၼ်မိူင်းတႆးႁဝ်း လႆႈလတ်းၽၢၼ်ႇမႃးႁူၺ်ႈလွႆၼႆၵေႃႈ လွႆႁၢင်ႈလီၸိူဝ်းၼႆႉၵေႃႈမီးၼၼ်ႉၶႃႈၼႃႇ။ ႁႅင်းသၢႆတႃဢူၼ်ႈၶႃႈလူးၼေႃႈ ႁႅင်းသၢႆတႃဢူၼ်ႈၼႆ ႁၼ်ႁူၺ်ႈႁၼ်လွႆၼႆၵေႃႈ ၸႂ်သိူဝ်း ႁႅင်းတႃၵေႃႈ မၼ်းဢမ်ႇလႆႈၸႂ်ႉၼမ်ၼႆၵေႃႈ မၼ်းႁၢၼ်ႉၸႂ် ထုၵ်ႇၸႂ် ႁၢၼ်ႉၸႂ်ၼႂ်းၶၢဝ်းတၢင်းႁဝ်းၼႆႉ ၵူႈလွင်ႈလွင်ႈၶႃႈ။ ၶၢဝ်းတၢင်းၸၢႆးၼုမ်ႇသီႇၵေႃႉ ပၼ်ႇလူတ်ႉထိပ်ႇလဵပ်ႈႁဵၼ်းမႃးၼႆႉ ပိူင်ၼိုင်ႈၵေႃႈ ၼင်ႇႁိုဝ်ၼေႃႇတႅၼ်းၶိူဝ်းၼႂ်းမိူင်းႁူမ်ႈတုမ် ႁႂ်ႈမေႃႁၵ်ႉသႃထိင်းသိမ်း ၾိင်ႈတိုၼ်းသၽႃႇဝ ဢွၵ်ႇဢဵၼ်ႁႅင်းတႃႇပၢႆးယူႇလီလႄႈ ႁၢင်ႇၵႆယႃႈမဝ်းၵမ်ၸိူဝ်းၼႆႉၼႆၶႃႈဢေႃႈ။ ၼႂ်းဢၼ်ဢွၵ်ႇၶၢဝ်းတၢင်းႁဝ်းၵေႃႈ လွင်ႈတုၵ်ႉ လွင်ႈၸဵမ် လွင်ႈလႅတ်ႇမႆႈသင်သေ ႁဝ်းၵေႃႈ တၢင်းယၢပ်ႇၽိုတ်ႇသင်သေၼႆ ႁဝ်းၵေႃႈ ၶၢမ်ႈမႃးၼႆႉ မၼ်းပဵၼ်လွင်ႈယိူၼ်ႉၵၼ်ႈႁဝ်းၼေႃႈ လႄႈႁဝ်းလွင်ႈယုမ်ႇယမ်တူဝ်ၸဝ်ႈၵဝ်ႇ လႄႈယိူင်းဢၢၼ်းၸဝ်ႈၵဝ်ႇ ဢၼ်ယၢမ်ႈယိူင်းဢၢၼ်းမႃးဝႆႉၼၼ်ႉၼႆႉ မၼ်းထိုင်မႃးၼႆႉ ႁဝ်းဢေႃႈ ပဵၼ်ၽွၼ်းလီဢၼ်ၼိုင်ႈၼေႃႈ တႃႇတူဝ်ၸဝ်ႈၵဝ်ႇ။ လႄႈၵူၼ်းတင်းၼမ်ၵေႃႈ ဢၼ်ႁဝ်းလႆႈလဵပ်ႈႁဵၼ်းမႃးၵူႈတီႈတီႈၼေႃႈ ႁဝ်းၶၢမ်ႈ မိူဝ်းၼႃႈမႃး ၶႃလိုၼ်းမႃးၼေႃႈ ပေႃးဝႃႈမီးတိုဝ်ႉတၢင်း ၼႂ်းၸွႆႈထႅမ်ၼႂ်းတူဝ်မုင်ႈၵူၼ်းႁဝ်း ၵၢၼ်ပူၵ်းပွင်ဝၢၼ်ႈမိူင်းႁဝ်းၼႆႉၵေႃႈ ၶႃႈၵေႃႈ လွင်ႈလႆႈထူပ်းမႃးၸိူဝ်းၼၼ်ႉၵေႃႈ တေပဵၼ်ၽွၼ်းလီတႃႇ ၼႂ်းၵၢၼ်တူင်ႉၼိုင် တႃႇႁဵတ်းသၢင်ႈႁဝ်းမိူဝ်းၼႃႈၼႆႉ ၶႃႈၵေႃႈယုမ်ႇယမ်ဝႆႉၸိူင်ႉၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ငဝ်းႁၢင်ႈသဵင်ၽၢႆႇတႆးႁဝ်းၶႃႈ ဢၼ်ပွႆႇပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် DVB ၵူႈဝူင်ႈဝၼ်းဢင်းၵၢၼ်း ယၢမ်းၵၢင်ၶမ်ႈ 9 မူင်း 15 မိၼိတ်ႉၼၼ်ႉ တႄႇဢဝ်ဝၼ်းထီႉ 11 လိူၼ်ၸုၼ်ႇၼႆႉၵႂႃႇ တေပွႆႇပၼ်ၶိုၼ်း ၶၢဝ်းယၢမ်းႁူဝ်ၶမ်ႈ ဝၼ်းဢင်းၵၢၼ်း 5 မူင်း 15 မိၼိတ်ႉ။ ယွၼ်ႉၼၼ် ပီႈၼွင်ႉႁဝ်းၶဝ် သိုပ်ႇပၼ်ႁႅင်းႁဝ်းၶႃႈ ၵူႈဝူင်ႈ ဝၼ်းဢင်းၵၢၼ်း ယၢမ်းႁူဝ်ၶမ်ႈ 5 မူင်း 15 မိၼိတ်ႉၵမ်းၼိုင်ႈ၊ ဝၼ်းပုတ်ႉၵၢင်ၼႂ် 7 မူင်း 15 မိၼိတ်ႉထႅင်ႈၵမ်းၼိုင်ႈၼႆၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈႁဝ်းယိင်းၸၢမ်ႇၽူၺ်းလႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။